ႁူမ်ႈတူပ်းၵၼ်ထႅင်ႈ ပီႈၼွင်ႉၼေႃႈ။ ဢၼ်မီးၸဝ်ႈႁၢၼ်ၸၢႆးသူးၶႃႈ တီႈလႆႈမႃးတၢင်းပွတ်းၸၢၼ်းၼေႃႈ ပီႈၼွင်ႉၼေႃႈ ၵေႃႈယိၼ်းလီႁပ်ႉတွၼ်ႈ တီႈမႃးၵဵင်းမႆႇၼႆႉၼႃႇ ပီႈၼွင်ႉၼေႃႈ။ ၵေႃႈယိၼ်းလီၶႃႈ ပီႈၼွင်ႉၶႃႈၼေႃႈ။ ပေႃးႁဝ်းၶႃႈယူႇၵႆၵၼ် မၼ်းၵေႃႈၸမ်ၵၼ်ဢမ်ႇလႆႈ၊ ပေႃးႁဝ်းၶႃႈယူႇၸမ်ၵၼ်ၼႆၵေႃႈ မၼ်းၵေႃႈတေလႆႈမိုတ်ႈၵိုဝ်းၵၼ်ၼႃႇ ၵႂၢမ်းတႆးႁဝ်းၼႆႉၼေႃႈ ပီႈၼွင်ႉ။ ယူႇၵႆၵၼ်ၵေႃႈ ၼိုင်ႈၶႅၼ်းၵႆၵၼ်၊ ပေႃးယူႇၸမ်ၵၼ်ၵေႃႈ ၼိုင်ႈၶႅၼ်းၸမ်ၵၼ်ၼႆ ပီႈၼွင်ႉၶႃႈၼေႃႈ။ ပဵၼ်သမ်ႉမႃးၼႆၵေႃႈ မၼ်းပွင်ႇဝႃႈ သဵၼ်ႈတၢင်းမၼ်းၵေႃႈ လႆႈၽုၺ်ႇယဝ်ႉ လႆႈပိုတ်ႇယဝ်ႉၼႃႇ၊ သဵၼ်ႈတၢင်းဢၼ်တႃႇတေပႆ ၶဝ်ႈႁႃၸူးသူႇၸႂ်ၵၼ်ၼၼ်ႉၼႆ ႁဝ်းၶႃႈၵေႃႈ ယၢမ်ႈလၢတ်ႈၵႂႃႇ မိူၼ်ၼင်ႇၵဝ်ၶႃႈ ယၢမ်ႈလၢတ်ႈၵႂႃႇ မိူဝ်ႈၵူႈပွၵ်ႈ ၵူႈပွၵ်ႈၵေႃႈ ၶႃႈယၢမ်ႈလၢတ်ႈၵႂႃႇတီႈ ၼႂ်းလၢႆႉသူတ်းၵဝ်ၶႃႈႁဝ်းဝႃႈ ပီႈၼွင်ႉၶႃႈၼေႃႈ ဢၼ်ဝႃႈ မီးၼႅဝ်းၸဝ်ႈႁၢၼ်ၸၢႆးသူးၶဝ် ဢွၵ်ႇမႃးလၢတ်ႈၶေႃႈၼိုင်ႈဝႃႈ ၵူၼ်းမိူင်းၶဝ်ၵေႃႈ ထၢမ်မႃးဝႃႈ ၵူၼ်းတႆးႁဝ်းၶႃႈ ယူႇၼႂ်းပွတ်းႁွင်ႇၼၼ်ႉၼႆႉ ဢၼ်ဝႃႈပဵၼ်သွင်မႃႇသွင်ၵၢၼ်း လႆႈႁၢပ်ႇသွင်မႃႇသွင်ၵၢၼ်း သၢမ်မႃႇသၢမ်ၵၢၼ်းၼၼ်ႉ ပဵၼ်ၼင်ႇႁိုဝ်ၼႆ ၵွပ်ႈၼၼ်လႄႈ ၼႂ်းၼႃႈတီႈၵုမ်းၵမ် ဢၼ်ပဵၼ် ယုၵ်ႉတူဝ်ယၢင်ႇ မုင်ႈတႅၵ်ႈမၼ်းတီႈ ၼႃႈတီႈၵုမ်းၵမ် TNLA ၼေႃႈ ပီႈၼွင်ႉၼေႃႈ။ ၵေႃႈ ၸဝ်ႈၸၢႆးသူး မွၵ်ႇလၢတ်ႈဝႃႈ ဢမ်ႇပႆႇတႅပ်းတတ်းလႆႈ ဢမ်ႇပႆႇတၼ်းမၢတ်ႈလႆႈၼႃႇ ยังตัดสินใจไม่ได้ ยังแบ่งพื้นที่กันไม่ได้ แนวตะเข็บกันไม่ได้ อะไรอย่างเงี้ยเนาะ ပီႈၼွင်ႉၼေႃႈ။ ၵွပ်ႈၼၼ်လႄႈ ၸင်ႇၵွႆႈဝႃႈ မီးယူႇႁူမ်ႈႁွမ်းပွင်ၵၼ်ၼႃႇ ယူႇၵႆ ယူႇႁႂ်ႈႁူမ်ႈႁွမ်းပွင်ၵၼ် လႆႈယူႇႁူမ်ႈႁွမ်းပွင်ၵၼ် ႁဵတ်းသၢင်ႈၵၼ်ၵႂႃႇ ၸွမ်းၵၼ်ၼႆ ပီႈၼွင်ႉၼေႃႈ။ ၵႃႈၼႆႉ ၵူၼ်းၼႂ်းမိူင်းတႆးႁဝ်းဝႃႈ ႁဵတ်းသင်ႁဝ်းတေလႆႈသွင်ပၼ် TNLA ႁႃႉၼႆၵေႃႈ ၵမ်း TNLA မၼ်းတေလႆႈသွင်ပၼ် သိုၵ်းၶူဝ်းၶဵဝ်ယူႇႁႃႉၼႆ မၼ်းၵေႃႈမီးၶေႃႈထၢမ်ၵၼ်ၵႂႃႇ ၶေႃႈထၢမ်ၵၼ်ၶိုၼ်းၼႆႉၼႃႇ ပီႈၼွင်ႉၶႃႈၼႃႇ။ ၵမ်းၼၼ်ႉၵေႃႈ မၼ်းတႅၵ်ႇတႅၵ်ႇလႅင်းလႅင်းၵေႃႈလႄႈ ၵေႃႈပိူဝ်ႈပဵၼ်ၼႃႈတီႈၼႃႇ ပီႈၼွင်ႉၼေႃႈ။ ၵေႃႈပိူဝ်ႈၼႃႈတီႈ တႅၵ်ႇတႅၵ်ႇလႅင်းလႅင်းလႄႈၼႆ ၵေႃႈပိူဝ်ႈၼၼ်လႄႈ ၵႃႈတေလႆႈ ၶိုဝ်းသႂ်ႇပၼ်ယူႇၼႃႇ ပီႈၼွင်ႉၼႃႇ။ သႂ်ႇပၼ်ၶူဝ်းၶဵဝ် သႂ်ႇပၼ်ၶူဝ်း သႂ်ႇပၼ် TNLA ၸိူဝ်းၼၼ်ႉၼႃႇ ပီႈၼွင်ႉၶႃႈၼေႃႈ။ လႆႈသႂ်ႇပၼ်ၼေႃႈ သႂ်ႇပၼ်ယူႇၼၼ်ႉလႄႈ ပီႈၼွင်ႉ သၢင်ႈ ၵႂႃႇသၢင်ႈၼႃႇ ပီႈၼွင်ႉၼေႃႈ။ လႆႈဝႃႈသၢင်ႈၶွၼ်ႇပၼ်ၼၼ်ႉၼႃႇ ဢမ်ႇဝႃႈၶွၼ်ႇၵူႈၸၢၵ်ႈၵူႈလွင်ႈ ပေႃးယွၼ်းမႃး ၵူႈသၢမ်သႅၼ်ပိူင်ဢႃႉ ပီႈၼွင်ႉၼႃႇ ၵူႈသၢမ်သႅၼ်ပိူင်ဢႃႉ လႆႈႁဵတ်းပၼ်ၼၼ်ႉၼႃႇ လၢတ်ႈငၢႆႈငၢႆႈၵေႃႈၼေႃႈ မၼ်းလူဝ်ႇလၢတ်ႈယၢပ်ႇ လၢတ်ႈငၢႆႈငၢႆႈ ပီႈၼွင်ႉၼေႃႈ ထွမ်ႇငၢႆႈငၢႆႈ လၢတ်ႈငၢႆႈငၢႆႈၼၼ်ႉၼႃႇ ပီႈၼွင်ႉၼေႃႈ။ ပဵၼ်ၸိူင်ႉၼၼ် ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢၼ်ပဵၼ်မိူဝ်ႈယၢမ်းၸိူင်ႉၼင်ႇၼၼ် ဢၼ်မိူဝ်ႈ ၶူဝ်းလၢႆးႁဝ်းၶႃႈယူႇၼၼ်ႉ ႁဝ်းၶႃႈယၢမ်ႈလၢတ်ႈဝႃႈ ႁဝ်းၶႃႈမႃးယၢမ်ႈလၢတ်ႈဝႃႈ သင်ႁဵတ်းမိူၼ်ၼင်ႇၸိူင်ႉၼင်ႇ ပလွင်တဢၢင်းၶဝ်ယူႇၼႆႉ ယူႇၸွမ်းၶူဝ်းၶဵဝ်ၼႆႉၼႆႉ ၵေႃႈထႃႈတေလီၼႃႇ ပီႈၼွင်ႉၶဝ်ၼႃႇ ဝႃႈတႅပ်းတတ်းၼႃႈတီႈၵၼ် ဢမ်ႇပႆႇလႆႈဝႃႈၼၼ် ပီႈၼွင်ႉၶဝ်ၼႃႇ။ မိူၼ်ၼင်ႇ RCSS ၵေႃႈဢမ်ႇလႆႈတႅပ်းတတ်းဝႃႈ ႁဝ်းပွတ်းႁွင်ႇၼႆႉ ပဵၼ်ၼႃႈတီႈႁဝ်းၵႃႈၼၼ်ႉၵႃႈၼႆႉ ပွတ်းၸၢၼ်းၵႃႈၼႃႈတီႈႁဝ်းၵႃႈၼၼ်ႉၵႃႈၼႆႉၼႆၵေႃႈ ဢမ်ႇလႆႈတႅပ်းတတ်း မိူဝ်ႈယၢမ်းဢမ်ႇပႆႇလႆႈၽိတ်းမေႃး ပႆႇလႆႈပိုတ်းယိုဝ်းၵၼ်ၼၼ်ႉ ယူႇႁင်းၽႂ်မၼ်းၼၼ်ႉၼႃႇ ပီႈၼွင်ႉၶဝ်ၼႃႇ။ ပေႃးၸိူင်ႉၼၼ် ႁဝ်းၶႃႈ မႃးၶူဝ်းၶဵဝ်ၶူဝ်းလၢႆးယူႇၸမ်ၵၼ် မိူဝ်ႈၵူႈပွၵ်ႈယင်း ၶဝ်ႈႁႃဢွၵ်ႇၵၼ် ၶဝ်ႈသူႇၸႂ်ၵၼ် ၵိၼ်ၶဝ်ႈႁူမ်ႈမူႇၵၼ် ပဵၼ်သမ်ႉဢမ်ႇလႆႈယူႇႁူမ်ႈတပ်ႉဢၼ်လဵဝ်ၵၼ်ၵေႃႈ မိူဝ်ႈၽွင်းၵွၼ်ႇၵွၼ်ႇၼူၼ်ႉၼႃႇ ပီႈၼွင်ႉၶဝ်ၼႃႇ မိူၼ်ၼင်ႇၶူဝ်းၶဵဝ်ၶူဝ်းလၢႆးၵေႃႈ လႆႈၵျေႃႇမူၼ်ႈၵၼ် သိူဝ်းၵၼ် လႆႈယုမ်ႉလႆႈၵူဝ်ၸွမ်းၵၼ် လႆႈၵိၼ်ၵျေႃႇလေႃႇၵွၵ်းၸွမ်းၵၼ် လႆႈႁဵတ်းပွႆးလၢမ်းၸွမ်းၵၼ် လႆႈႁဵတ်းၵၢၼ်တၢင်းလီၸွမ်းၵၼ် လႆႈၵၢၼ်ၸိူဝ်ႉၸၢတ်ႈၸွမ်းၵၼ် လႆႈႁုၼ်ႈလႆႈၶူဝ်တီႈၼၼ်ႈ ပီႈႁိူၼ်းတႂ်ႈ ပီႈႁိူၼ်းတႂ်ႈ ၼွင်ႉႁိူၼ်းႁွင်ႇ ပီႈႁိူၼ်းႁွင်ႇ ၼွင်ႉႁိူၼ်းၸၢၼ်း ႁဵတ်းၼႆႁဵတ်းၼႆ လႆႈမိုတ်ႈၵိုဝ်းၵၼ်ၼႃႇ မိူဝ်ႈၵူႈပွၵ်ႈၵၼ်ၼႃႇ။ ၵွပ်ႈၼၼ်ၼႆ ထၢင်ႇၸိူဝ်ႉဝႃႈ ႁဵတ်းမိူၼ်ၼင်ႇ ပလွင်တဢၢင်း ၶူဝ်းၶဵဝ်ႁဵတ်းမိူၼ်ၼင်ႇတဢၢင်းၶဝ်ၼႆႉ ဢမ်ႇပႆႇတႅပ်းတတ်း တၼ်းမႃးလႆႈၼႃႈတီႈၵုမ်းၵမ် ပဵၼ်သၵေႃႈ ႁဝ်းယူႇႁွမ်းၸွမ်းၵၼ်ၵႂႃႇလႄႈ လၢတ်ႈၵၼ်ၵႂႃႇလႄႈ ၸုမ်းၼၼ်ႉယူႇၵႃႈၼႆႈ ၸုမ်းၼႆႉယူႇၵႃႈၼၼ်ႉ ႁဝ်းတေၵႂႃႇတၢင်းၼၼ်ႉ သူတေမႃးတၢင်းၼႆႉၼႆ ႁဝ်းၵေႃႈလၢတ်ႈၵၼ်ႁႄႉၼႆ။ တွၼ်ႈသင်မၢၼ်ႈယင်းလၢတ်ႈလႆႈ မိူဝ်ႈၵူႈပွၵ်ႈ မၢၼ်ႈတေမိူင်းပၼ်ႇ ပုင်ႇတႅင်မၢၼ်ႈမိူင်းပၼ်ႇ မၼ်းတေဢွၵ်ႇၵႂႃႇတၢင်းတူင်ႇၸူး ႁူၺ်ႈၸွႆး တၢင်းၼႃးဝွၼ်ၼႆႉ မၼ်းလၢတ်ႈၵွၼ်ႇတၢင်း ပီႈၼွင်ႉႁဝ်းၼႃႇ။ မိူဝ်ႈပၢၼ်တီႈပိူဝ်ႉႁဝ်း ယဝ်ႉၵေႃႈ ပၢၼ်ၸဝ်ႈၸၢႆးသူးၶဵဝ်ငႃးၼႆႉၼႃႇ ပေႃးမၼ်းလၢတ်ႈ ပေႃးမၢၼ်ႈၼႆႉ ပေႃးဢမ်ႇလၢတ်ႈၵႂႃႇၼႆ ႁဝ်းၵွႆတီႈလူး ပီႈၼွင်ႉႁဝ်းၼႃႇ။ ႁဝ်းၵွႆတီႈလိၵ်ႈၼႃႇ။ ႁဝ်းၵေႃႈလၢတ်ႈၵႂႃႇ ႁဝ်းတေၵႂႃႇတၢင်းတူင်ႇၸူး ႁူၺ်ႈၸွႆး ၼႃးဝွၼ်ၼႃႇ ၵႂႃႇၵိင်ႇၼႆႉၵိင်ႇၼႆႉၼႃႇ ႁဝ်းငိူင်ႉဝၼ်း ပီႈၼွင်ႉႁဝ်းၼႃႇ။ ပိူၼ်ႈငိူင်ႉဝၼ်း ပေႃးဢမ်ႇငိူင်ႉၵေႃႈ ပေႃးဝႃႈၽၢႆႇၺႃးၵေႃႈၵွႆၼႃႇ။ မၢၼ်ႈႁဝ်းႁူႉလူး ဝႃႈၽၢႆႇၺႃးၸၢႆးသူးၶဵဝ်ငႃးၼႆ။ ၵေႃႈ ၽႃႇၺႃး ပူႇလူင်တီႇပိူဝ်ႇၼႆႉ ဢမ်ႇလႆႈလူး မိူဝ်ႈၵူႈပွၵ်ႈ ၵူၼ်းၵတ်ႉၶႅၼ်ႇလႄႈ သွင်ၵေႃႉ မိူဝ်ႈၵူႈပွၵ်ႈ ပီႈၼွင်ႉၼႃႈ။ ၵွပ်ႈၼၼ် သင်ၸိူဝ်ႉဝႃႈ ႁဵတ်းမိူၼ်တဢၢင်းယူႇၼႆၵေႃႈ ၵူၼ်းမိူင်းႁဝ်းၶႃႈၵေႃႈ ဢမ်ႇလႆႈပၢႆႈၼႃႈ။ ႁဵတ်းမိူၼ်တဢၢင်းလႄႈ တင်းၶူဝ်းၶဵဝ်ၶဝ် ယူႇၸွမ်းၵၼ် ဢၼ်ဝႃႈ ႁဝ်းၶႃႈဢမ်ႇတႅမ်ႈ ၸၢင်ႈတႅပ်းတတ်းတၼ်းမၢတ်ႈလႆႈ လွင်ႈၼႃႈတီႈၵုမ်းၵမ် တဢၢင်းလႄႈတင်းၶူဝ်းၶဵဝ်ၼႆႉလႄႈ ႁဝ်းၸင်ႇလႆႈယူႇပူးတွႆႇၵၼ်။ ပေႃးပဵၼ်ၸိူင်ႉၼၼ်ၵေႃႈ ၵႃႈလႆႈသွင်ႇမၼ်းမိူၼ်ၵၼ်ၼႃႈ ပီႈၼွင်ႉၼႃႈ။ ၵႃႈလႆႈသွင်ႇၶွၼ်ႇမၼ်း ၸဵမ်ၼႆႉ မႃးၵေႃႈ ယွၼ်းမႃးၵေႃႈ တေလႆႈပၼ်၊ ၶူဝ်းၶဵဝ်ယွၼ်းလႆႈပၼ် ပီႈၼွင်ႉၵေႃႈၼႃႈ။ ၵေႃႈပဵၼ်ၼၼ် ပီႈၼွင်ႉၵူၼ်းမိူင်းတႆးၵေႃႈ ၶဝ် ပေႃးႁဝ်းၶႃႈပဵၼ်ၸိူင်ႉၼၼ် ႁဵတ်းၸိူင်ႉၼၼ်ၵႂႃႇၼႆ မိူင်းႁဝ်းၵေႃႈဢမ်ႇလႆႈႁၢမ်း၊ ၵျွင်းမုၼ်ၸဝ်ႈႁဝ်းၶႃႈၵေႃႈဢမ်ႇလႆႈႁၢမ်း။ ၼပ်ႉသွၼ်ႇဝၢၼ်ႈႁၢမ်း မိူဝ်ႈယၢမ်းဢၼ်ၶူဝ်းၶဵဝ်ပႃးတင်းဝႃႉလႄႈ PNLA လမ်းပိုတ်းတိုၵ်းယိုဝ်း ပီႈၼွင်ႉ RCSS ၼႆႉ တႅမ်ႈသွၼ်ႇၶိုၼ်ႈမႃး ပီႈၼွင်ႉၶႃႈ။ ပေႃးပီႈၼွင်ႉဢဝ်ၸရၢင်းမၼ်းၶိုၼ်ႈမႃး လၢႆဝၢၼ်ႈလၢႆၵျွင်း လၢႆဝၢၼ်ႈလၢႆၵျွင်း လၢႆဢိူင်ႇ လၢႆမိူင်း လႄႈၵေႃႈ လင်ႁိူၼ်းပွင်းမွၵ်ႈၵႃႈႁိုဝ်လႄႈ ႁူဝ်ပွင်းၵူၼ်းမွၵ်ႈၵႃႈႁိုဝ် ႁဝ်းၶႃႈတေလႆႈႁူႉၵၼ်ၼႆ။ ၵူၼ်းမိူင်းႁဝ်းတေပၢႆႈၵႂႃႇမွၵ်ႈႁိုဝ် ပူႇမၢၼ်ဝႃႈ 300,000 400,000 ၼၼ်ႉလႄႈ တီႈတႄႉၼႆႉ ယူႇၼႂ်းမိူင်းတႆးႁဝ်းၼႆႉ တေယူႇပရမၢၼ် 300,000 တေပၢႆႈပရမၢၼ် 400,000 ပၢႆႈၵႂႃႇမိူင်းပိူၼ်ႈ 300,000 ၼၼ်ႉလႄႈၼႃႇ မွၵ်ႈ 500,000 ၼႆႉ ႁဝ်းတေလႆႈႁူႉၼႃႇ ၶိူဝ်းႁဝ်းမွၵ်ႈၵႃႈႁိုဝ် ၼႆႉၼႃႇ ပီႈၼွင်ႉႁဝ်းၶႃႈၼႃႇ။ ဢၼ်ၼႆႉၵေႃႈ ႁဝ်းၶႃႈဝႃႈ ဢမ်ႇတႃႉ ဢမ်ႇထႃႉ လီလီပဵၼ်ၼႆၵႃႈ ပေႃးဝူၼ်ႉၼင်ႇ ၸၢႆးသူႉႁဵတ်းမိူၼ်ၼင်ႇ TNLA ဢၼ်ၼၼ်ႉလႄႈ တႆးႁဝ်းၶႃႈၼႆႉ ဢမ်ႇထႃႉလီလႆႈပဵၼ် ဝႃႈဝၢၼ်ႈၵေႃႈ တေဢမ်ႇလႆႈႁၢမ်း ၵျွင်းၵေႃႈ တေဢမ်ႇလႆႈႁၢမ်းၼႆ ႁဝ်းပီႈၼွင်ႉၼင်ႇၵၼ်ၵေႃႈ ဢမ်ႇလႆႈၶႃႈၵၼ်တၢႆၼေႃႈ ၶူဝ်းၶဵဝ်ၶူဝ်းလၢႆးၵေႃႈ ဢမ်ႇလႆႈယိုဝ်းၵၼ်တၢႆၼႆ။ ၵွပ်ႈပိူဝ်ႈၼၼ်ၼႆ ဢၼ်တီႈလၢၵ်ႇလၢႆးၼႆႉ ၵဝ်ၶႃႈဝႃႈတႄႉ မၼ်းမီးၸိူဝ်ႉၶိူဝ်းပိူၼ်ႈမႃးၸွမ်းထႅင်ႈၼႃႇ မိူၼ်ၼင်ႇဝႃႉၶဝ် ၸိမ်ၶဝ်ႈမႃးထႅင်ႈၼႆ ၼႃႇ ပီႈၼွင်ႉၼေႃႈ ႁဝ်းၶႃႈႁဵတ်း ဢၢၼ်ႇၵၢၼ်မိူင်း လဵၼ်ႈၵၢၼ်မိူင်းတႄႉ ႁဝ်းၶႃႈႁူႉၵဵမ်းယူႇ ပီႈၼွင်ႉ ႁဝ်းၶႃႈႁူႉၵဵမ်း ၵွပ်ႈပိူဝ်ႈၶူဝ်းၶဵဝ်မၼ်းပူၼ်ႉပိူၼ်ႈလႆႈလႄႈ မၼ်းထိုင်လႆႈႁဵတ်းလႆႈ ပီႈၼွင်ႉၼႃႇ မၼ်းပူၼ်ႉပိူၼ်ႈလႆႈ မၼ်းပူၼ်ႉပိူၼ်ႈၶႄႇ ပူၼ်ႉဝႃႉလႆႈလႄႈ ထိုင်လႆႈပႃး ဢဝ်ၼႃႈတိူဝ်ႈမၼ်းဝႃႈ ၶူဝ်းၶဵဝ်ယိုဝ်း RCSS ၼႆႉ တီႈတႄႉတႄႉ မၼ်းပဵၼ်ဝႃႉလႄႈတင်းၶႄႇၶဝ်ၼၼ်ႉလႄႈ ဝႃႈၶႄႇဢွၵ်ႇဢုပၢႆးဝႃႈ ႁႂ်ႈ RCSS ၼႆႉ တေဢမ်ႇလႆႈယူႇပွတ်းႁွင်ႇ ၼၼ်ႉၼႃႇ ပီႈၼွင်ႉၶႃႈ တေဢမ်ႇလႆႈယူႇပွတ်းႁွင်ႇ ႁႂ်ႈၸုမ်းသူၼႆႉ ယူႇပွတ်းႁွင်ႇၵူၺ်း လိုပ်ႈၸွႆႈလိုပ်ႈလမ်း RCSS ၵေႃႈယူႇပွတ်းႁွင်ႇၼႆႉ ဢဝ်ၼႃႈတီႈ ဢဝ်ၼႃႈတိူဝ်ႈၶူဝ်းၶဵဝ် ဢွၵ်ႇဝႆႉ ပီႈၼွင်ႉ တီႈတႄႉတႄႉ လၵ်းလၵ်းတႄႉ မၼ်းပဵၼ်ဝႃႉ မၼ်းပဵၼ်ၶႄႇလႄႈတင်းဝႃႉ ပီႈၼွင်ႉၼႃႇ ၶႄႇၼႆႉ မၼ်းၵေႃႈ RCSS မိူဝ်းတမ်သိၶၢင်မၼ်း ယူႇလႅၼ်လိၼ်တၢင်းထုင်ႉမၢဝ်း မူႇၸေႊ ၼမ်ႉၶမ်း ၵွပ်ႈပိူဝ်ႈဝႃႈ မၼ်းပဵၼ်တီႇမူဝ်ႇၶရေႇသီႇ ပဵၼ်ၶၢႆႉၶၢႆႉဝႃႈ ၸုမ်းသၢႆဝၼ်းတူၵ်းၶဝ် ဢင်းၵိတ်ႉ ၾရင်ႇသဵတ်ႈ ၼႄႇတႃႇလႅၼ်ႇ ၵျႃႇပၢၼ်ႇ ၵျႃႇမၼီႇၶဝ် ၸိူဝ်းၼႆႉၼႆႉၼႃႇ ၵွပ်ႈပိူဝ်ႈၼၼ် ၶႄႇၼႆႉ မၼ်းၵေႃႈၵူဝ်ၼႃႇ ပီႈၼွင်ႉၼေႃႈ မၼ်းၵေႃႈၵူဝ်လွင်ႈတီႇမူဝ်ႇၶရေႇသီႇၼႆႉ ၶိုၼ်ႈယႂ်ႇမႂ်ႇသုင် မၼ်းၵူဝ်လွင်ႈတီႇမူဝ်ႇၶရေႇသီႇ ၶိုၼ်ႈယႂ်ႇမႂ်ႇသုင် မၼ်းၵူဝ်တပ်ႉသိုၵ်း RCSS ၼႆႉ ၶႅင်ႁႅင်းယႂ်ႇတိုၼ်း ပွတ်းႁွင်ႇလႄႈၼႆ မၼ်းၸင်ႇၵွႆႈမီး ၵႂၢမ်းထႆးဝႃႈ ၼယူဝ်းပၢႆး ၽႅၼ်ၵၢၼ်လိုပ်ႈပိုတ်း RCSS တိုၵ်းတေႃးလိုပ်ႈပႅတ်ႈလႄႈ ဢဝ်ၼႃႈတိူဝ်ႈဝႃႈ ၼႃႈတီႈသွၼ်ႉ ဢဝ်ၼႃႈတိူဝ်ႈၼႃႈတီႈသွၼ်ႉၼႆလႄႈ ပဵၼ်တမ်းဝၢင်းၵႂႃႇသေလႄႈ ပိုတ်ႇတိုၵ်း ဢဝ်ဢၼ်ၼႆႉ ဢွၵ်ႇၼႃႈဢွၵ်ႇတႃလႄႈ လိုပ်ႈလမ်း RCSS တၢင်တူဝ်တႄႉပဵၼ်ၶူဝ်းၶဵဝ် ပီႈၼွင်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆ ၸင်ႇဝႃႈ ႁဝ်းၶႃႈမႃးလၢမ်းတႃတႄႉ ႁဝ်းၶႃႈႁူႉဝႃႈ ၶူဝ်းၶဵဝ်ႁဝ်းၶႃႈၼၼ်ႉ မၼ်းၶိုဝ်းၵေႃႈ မၼ်းပေႉပိူၼ်ႈလႆႈႁဵတ်းၸွမ်းဝႃႈ တႃႇပိူၼ်ႈဝႆႉၼႆၵေႃႈ ပီႈၼွင်ႉ လီယဝ်ႉၼႃႇၼႃႇ။ ၸဵၼ်းၸႃးလူး ပီႈၼွင်ႉႁဝ်း ဝူၼ်ႉလႆႈလူး ပေႃးတႆးႁဝ်းထၢင်ႇတႄႉ ဢမ်ႇလီလႆႈပဵၼ်ၼၼ်ဝႃႈ ၵဝ်ၶႃႈယၢမ်ႈလၢတ်ႈလူး ၵဝ်ၶႃႈယၢမ်ႈလၢတ်ႈဝႃႈ တႆးႁဝ်းၶႃႈၼႆႉ ပဵၼ်လႆႈၵေႃႈ ယႃႇပေယိုဝ်းၵၼ် ယူႇၸမ်ၸိမ်းႁွမ်းၵၼ်လႆႈ ၼင်ႇႁိုဝ်ပေၸမ်ၸူဝ်ႈၸမ်ၸႂ်ၵၼ်ၼၼ်ႉ တေႁိုဝ် RCSS 50 ၵေႃႉ SP 50 ၵေႃႉ လူင်းၼႃႈတီႈၵုမ်းၵမ် တီႈ RCSS ၼႃႈတီႈ RCSS တီႈၵုမ်းၵမ်လႆႈ တီႈၼႃႈတီႈ SSPP ၶူဝ်းၶဵဝ် တီႈၵုမ်းၵမ်လႆႈ ယႃႇပေဢဝ်ပိူၼ်ႈမႃးၸိမ်ၸွမ်း ၸွမ်းၼင်ႇၼႃႈတီႈ SP လႄႈသင် ၶူဝ်းၶဵဝ်လႄႈသင်ၼၼ်ႉၼႆ ၵေႃႈၼႆ ၼင်ႇႁိုဝ်ပေႃးတေၸမ်ၸႂ်ၵၼ်လႆႈ ႁဝ်းတေဢဝ်လွင်ႈႁၢင်ႈသင်လၢႆ လွင်ႈပၢႆးမိူင်း ပၢႆးမိူင်း လွင်ႈတိုၵ်းသူၼ်း ဢဝ်ပၢႆးယူႇလီ ပၢႆးမေႃ ပၢႆးႁူင်းႁဵၼ်း ပၢႆးပိင်ႇၺႃႇၼႆႉၼႃႇ SP 50 ၵေႃႉ သိုၵ်းႁၢၼ်လႄႈသင် သိုၵ်းႁၢၼ်ၼၢင်းယိင်းၶဝ်လႄႈသင် ၽၢႆႇပၢႆးၺၢၼ်ႇပိင်ႇၺႃႇ ပၢႆးမေႃ ၶူးမေႃယႃလႄႈသင်ၼႆႉ လူင်းၵႂႃႇၸွႆႈၵူၼ်းမိူင်း ၵႂႃႇၸွႆႈၼႂ်းဢိူင်ႇၼႂ်းၼႃႈတီႈၶွင် RCSS ပွၵ်ႈၼိုင်ႈ ပေႃးၵႂႃႇၸွႆႈၼႃႈဢဵတ်းပွၵ်ႈ ႁဝ်းၵေႃႈၵႂႃႇၸွႆႈၼႂ်း SP ပွၵ်ႈၼိုင်ႈၼႆ မၼ်းႁဵတ်းႁႂ်ႈသိုၵ်းဢွၼ်ႇႁဝ်းၶႃႈၸမ်ၸႂ်ၵၼ် ႁဵတ်းႁႂ်ႈသိုၵ်းႁဝ်းၶႃႈ သွင်မူႇသွင်ၵုမ်းၸႂ် ၸမ်ၸႂ်ၵၼ် ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈဢုၼ်ႇၸႂ် ၵတ်းၸႂ်ယဵၼ်ၸႂ်ဝႃႈ မီးသိုၵ်းတႆးႁဝ်းၶႃႈ RCSS SSPP သမ်ႉဝႃႈ ဢမ်ႇႁူမ်ႈႁွမ်းၵၼ်လႆႈ ဢမ်ႇပႆႇလႆႈပဵၼ် ၶဝ်ႈတူမ်ႈမတ်ႉ ၶဝ်ႈတူမ်ႈၵူပ်ႉ မိူၼ်ၼင်ႇၼၼ်ၵေႃႈ ဢမ်ႇပႆႇၽွမ်ႉၵၼ်လႆႈၵေႃႈ ၶဝ်တင်းမႃး မီးၼမ်ႉၸႂ်ႁႂ်ႈမႃးႁဵတ်းၸွမ်းၵၼ် မႃးၸွႆႈလိူဝ်ၵူၼ်းမိူင်း မႃးယူတ်းယႃပၼ်ၵူၼ်းမိူင်း မႃးသူၼ်းတုမ်ပၼ်ၵူၼ်းမိူင်း မႃးပၢၵ်ႈပၼ်တၢင်းၵူၼ်းမိူင်း မႃးၸီႉပၼ်လွင်ႈၵႃႉလွင်ႈၶၢႆ လွင်ႈပၢႆးမၢၵ်ႈမီး လႄႈ ဢဝ်ႁူမ်ႇလူမ်ႈပၼ် ၵူၼ်းမိူင်းပိုၼ်ႉတီႈၵုမ်းၵမ် ၸႃႉၼႆၼႆႉ ၵူၼ်းမိူင်းႁဝ်းၶႃႈလႆႈပိုင်ႈဢိင် ၵူၼ်းမိူင်းႁဝ်းၶႃႈလႆႈၸႂ်ႁဵတ်းၸႂ်ၵႆႈ တီႈတႄႉဝႃႈ ၵိုတ်းၵႃႈမီးတင်းသိုၵ်းၶူဝ်းၶဵဝ်လႄႈ ၼင်ႇၶူဝ်းလၢႆး ႁူမ်ႈတိၼ်ႁူမ်ႈမိုဝ်းၵၼ်ၼႆႉ ၶဝ်ႈမႃးလူင်းၸွႆႈ ဝၢၼ်ႈပီႈဝၢၼ်ႈၼွင်ႉႁဝ်းၼႆႉ ၵဝ်ၶႃႈၵေႃႈယၢမ်ႈလၢတ်ႈၵႂႃႇ ၼင်ႇႁိုဝ်ပေႃးတေၸမ်ၸႂ်ၵၼ်လႆႈ။ ၵမ်းလိုၼ်းသုတ်းမႃး ဢၼ်တီႈႁဝ်းၶႃႈလၢတ်ႈၵႂႃႇၸိူင်ႉၼၼ်ၼႆႉ ဢမ်ႇပဵၼ်လႆႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဝႃႈ ၵဝ်ၶႃႈလၢတ်ႈယူႇၼၼ်ႉၼႃႇ တၢင်းလင် ပီႈၼွင်ႉသိုၵ်းၶူဝ်းၶဵဝ် မီးၽႂ်လၢႆလၢႆလၢႆၼႆႉ ပီႈၼွင်ႉႁဝ်းၶႃႈၼၼ်ႉၼႃႇ။ ပေႃးတႃႇသိုၵ်းၶူဝ်းၶဵဝ်တႄႉ မၼ်းၵႃႈႁိုဝ်ၶႃႈၼႃႇ၊ သိုၵ်းၶူဝ်းၶဵဝ်တႄႉ မၼ်းၵႃႈႁိုဝ်။ ၵွပ်ႈပိူဝ်ႈ ပႃးတင်းၵူၼ်းဢၼ်ယူႇတၢင်းလင်သိုၵ်းၶူဝ်းၶဵဝ်ၼၼ်ႉလႄႈ ပိူၼ်ႈႁွင်ႉဝႃႈ ပႅၵ်ႉၵရဝ်ႇၼႆႉ ပီႈၼွင်ႉၼေႃႈ၊ ပႅၵ်ႉၵရဝ်ႇၼႆႉ မိူၼ်ၼင်ႇၵူၼ်းလဵၼ်ႈၾုတ်ႉပွၼ်းၵေႃႈမိူၼ်ၵၼ်၊ မၢၵ်ႇပေႃႇလုင်းၼႆႉႁႃႉ ပီႈၼွင်ႉၼေႃႈ၊ မၢၵ်ႇၶီႈလုင်းၼႆႉႁႃႉ မၼ်းတွင်ႈမီးပႅၵ်ႉလင်ပႅၵ်ႉၼႃႈၼႆႉၼေႃႈ ပီႈၼွင်ႉၼေႃႈ၊ မီးၵူၼ်းပႂ်ႉၵူဝ်းၼႆႉ ပီႈၼွင်ႉၼႃႇ။ ၵေႃႈမိူၼ်ၵၼ် ၵူၼ်းဢၼ်ယူႇတၢင်းသိုၵ်း ၸုမ်းဢၼ်ယူႇတၢင်းလင် မၼ်းၽႂ်လႃႇၼႃႇ ၵေႃႈမီးၶႄႇမီးဝႃႉၼႃႇ ပီႈၼွင်ႉႁဝ်းၶႃႈ ၼၼ်ႉၼႃႇ။ ဢၼ်ၼႆႉၼႃႇ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈႁဵတ်းႁႂ်ႈႁဝ်းၶႃႈ တႆးႁဝ်းၶႃႈ ဢမ်ႇၸမ်ၵၼ်လႆႈ ၵေႃႈလႄႈ ၸင်ႇလႆႈဝၢႆႇပၢၵ်ႇၵွင်ႈၸူးဝႃႈ ဢဝ်ၼႃႈတိူဝ်ႈ ႁေႃးပၼ်ၵူၼ်းဢွၼ်ႇၶဝ်ဝႃႈ ၵေႃႉသိုၵ်းၵေႃႉႁၼ်ဝႃႈ RCSS ၼႆႉ ပူၼ်ႉပႅၼ်ၼႃႈတီႈ RCSS ၼႆႉ ပူၼ်ႉပႅၼ်ၼႃႈတီႈ ၼႃႈတီႈႁဝ်းၶူဝ်းၶဵဝ် ၼႃႈတီႈ ၸုမ်းၽွမ်ႉႁူမ်ႈႁဝ်းၸဵတ်းၸုမ်း ၶဝ်ဢမ်ႇလီၶဝ်ႈမႃးၼႆ ၶဝ်ပဵၼ်ၼႆႉ ပဵၼ်သိုၵ်း NCA ၼေႃႈ ဢဝ်ၼႆႉႁဵတ်းၼႃႈတိူဝ်ႈမၼ်းႁႂ်ႈလႄႈ ပိုတ်ႇၼႃႈသိုၵ်းၸူး RCSS ၶွင်ႇသီႇၶိုၼ်းၸိုင်ႈတႆး ၸူၼ်တေႃႇဢဝ်ထိုင် RCSS သမ်ႉပေႃးလႆႈထွႆမႃးယူႇပွတ်းၸၢၼ်း ႁဵတ်းႁႂ်ႈၵူၼ်းမိူင်းႁဝ်းၶႃႈၼႆႉ ၼမ်ႉတႃတူၵ်း ၼမ်ႉတႃယွႆႉ ႁွင်ႉႁႆႈသႆႈ ပေႃႈၽၢတ်ႇမႄႈ မႄႈၽၢတ်ႇပေႃႈ ၵပ်းႁဵတ်းပဵၼ်တုၵ်ႉၶိတ ၽၢတ်ႇလုၵ်ႈၽၢတ်ႇလၢၼ် ၽၢတ်ႇယၢၼ်ၽၢတ်ႇမႄႈ တၢႆၵေႃႈမီး လူႉႁၢႆၵေႃႈမီး ပၢႆႈၵေႃႈမီး ၶၢႆႉၵေႃႈမီး ႁၢမ်းၵေႃႈမီး ၵူၼ်ႇပင်းၵေႃႈမီး ပဵၼ်ထိူၼ်ႇပဵၼ်ၶိူဝ်းၵေႃႈမီးၼႆ ၼႆႁႃႉ ၼႆ ၸူပ်းၵၢပ်ႈပၢၼ် သိုၵ်းတႆးႁဝ်းၶႃႈ သွင်မူႇသွင်ၸုမ်း လႆႈဝၢႆႇပၢၵ်ႇၵွင်ႈၸူးၵၼ် ပၢၼ်ၸဝ်ႈပၢင်ႇၾႃႉလႄႈ တင်းၸဝ်ႈယွတ်ႈသိုၵ်းၼႆႉ ပီႈၼွင်ႉႁဝ်းၼေႃႈ တႅင်ႇတႄႉ ႁဵတ်းႁႂ်ႈ မိူင်းတႆးပွတ်းႁွင်ႇႁဝ်းၶႃႈ သမ်ႉပေႃးသုၵ်ႉသၵ်ႉ ဢူၼ်ႈမူၼ်ႈၵဝ်းၵႂႃႇၼႆႉ ပီႈၼွင်ႉႁဝ်းၶႃႈၼႃႇ ႁဵတ်းႁႂ်ႈၵိုၵ်းပိုၼ်းပရဝတ်ႉသၢတ်ႈၼႆႉ ၵႂၢမ်းထႆးၵိုၵ်းပိုၼ်းၵႂႃႇၼႆႉ ၵႂႃႇလႆႈၼမ်ႉမိုဝ်းၶွင်သိုၵ်းတႆးႁဝ်းၶႃႈၶိုၼ်းလႆႈ ႁဵတ်းႁႂ်ႈတႆးႁဝ်းၶႃႈ ၽၢတ်ႇယၢၼ်ၵၼ်ၼႆႉ ၵမ်းၼႆႉ ပေႃးမႃးတူၺ်းၼႆႉ ၽွၼ်းလီမၼ်းလူင်းတီႈၽႂ်လႃႇၼႃႇ၊ ၽွၼ်းလီမၼ်းတူၵ်းတီႈ ႁဝ်းၶႃႈၵေႃႈယၢမ်ႈလၢတ်ႈၼႃႇ၊ ၽွၼ်းလီမၼ်းတူၵ်းၵႂႃႇယူႇတီႈၸုမ်းသိုၵ်းၸၢဝ်းၶိူဝ်း ဝႃႉၵေႃႈလႆႈ ၵူဝ်းၵၢင်ႉၵေႃႈလႆႈ ၶၢင်ၵေႃႈလႆႈ TNLA ၵေႃႈလႆႈ ပီႈၼွင်ႉၼႃႇ ၵူၼ်းမိူင်းတႆးႁၢမ်ႈလႆႈသင်လႃႇ၊ ၵူၼ်းမိူင်းတႆးႁၢမ်ႈလႆႈႁႆႈ လႆႈတၢႆ လႆႈလူႉ လႆႈၽၢတ်ႇ လႆႈယၢၼ်ႁိူၼ်းယၢၼ်ယေး ပႅတ်ႈႁိူၼ်းပႅတ်ႈယေး ပႅတ်ႈဢသၢၵ်ႈၸီႇဝိတ ပေႃႈၽၢတ်ႇမႄႈ ၼၼ်ႉၵေႃႈ လုၵ်ႈၽၢၼ်ပေႃႈ လုၵ်ႈၽၢၼ်မႄႈ ၺႃးမၢၵ်ႇတိူဝ်ႉတၢႆၵႂႃႇ ၸိူဝ်းၼႆႉ ၼႆႉ ၵူၼ်းမိူင်းတႆးႁဝ်း ဢၼ်တီႈၵူၼ်းမိူင်းတႆးႁဝ်းၶႃႈလႆႈ ၵမ်းၼႆႉ သိုၵ်းတႆးဢမ်ႇလႆႈႁႅင်းဢႃႈ ၶူဝ်းတႆးလၢႆးၵေႃႈလႆႈတၢႆ ၶူဝ်းၶဵဝ်ၵေႃႈလႆႈတၢႆ တၢႆတင်းသွင်ၽၢႆႇ ၵေႃႈပဵၼ်ၽွၼ်းလီၽႂ်လႃႇ ပဵၼ်ၽွၼ်းလီပိူၼ်ႈၵူၺ်း ဢမ်ႇလႆႈပဵၼ်ၽွၼ်းလီတႆးႁဝ်းၶႃႈ။ သိုၵ်းႁဝ်းၶႃႈၵေႃႈသုမ်း ၵူၼ်းမိူင်းႁဝ်းၵေႃႈသုမ်း ၵမ်းၼႆႉ ႁဝ်းၶႃႈ ၶူဝ်းၶဵဝ်ၶူဝ်းလၢႆးလႄႈ ၵွတ်ႇၶေႃးၵၼ်သုမ်းလုမ်းလုမ်း ပီႈၼွင်ႉႁဝ်းၶႃႈၼႃႇ။ ဢၼ်တီႈပူၼ်ႉမႃး ႁဝ်းၶႃႈလၢတ်ႈၼႄ ပီႈၼွင်ႉၼႃႇ ၵဝ်ၶႃႈၸၢၵ်ႈၼႆႉ ပၼ်လၢတ်ႈၼႄဝႃႈ ဢၼ်တီႈပၢင်တိုၵ်းပိုတ်းယိုဝ်းပူၼ်ႉမႃးၼၼ်ႉၼႆႉ သိုၵ်းႁဝ်းၶႃႈ ၵွတ်ႇၶေႃးၵၼ်ၼၼ်ႉလႄႈ သုမ်းလုမ်းလုမ်းၼႃႇ ပီႈၼွင်ႉၶႃႈၼႃႇ။ ႁိုဝ်လႄႈဝႃႈၼၼ်ၼႃႇ ၵူၼ်းမိူင်းၵေႃႈဢမ်ႇလႆႈလူး။ သမ်ႉမႃးႁဵတ်းၵၢၼ်လုၵ်ႉၽိုၼ်ႉ သမ်ႉဢမ်ႇဢဝ်ၵူၼ်းမိူင်းလႆႈ၊ သမ်ႉမႃးႁဵတ်းၵၢၼ်လုၵ်ႉၽိုၼ်ႉ သမ်ႉဢမ်ႇႁၵ်ႉသႃ ၸိူဝ်ႉၸၢတ်ႈၽႅၼ်ႇလိၼ်တူဝ်ၸဝ်ႈၵဝ်ႇလႆႈ၊ သမ်ႉမႃးႁဵတ်းၵၢၼ်လုၵ်ႉၽိုၼ်ႉ သမ်ႉဢမ်ႇဢဝ်ႁူမ်ႇလူမ်ႈမၼ်း ၵူၼ်းမိူင်း သမ်ႉပေႃးတေပဵၼ်ႁႅင်းလႆႈ ႁႅင်းၶဝ်ႈ ႁႅင်းငိုၼ်း ႁႅင်းၵူၼ်းလႆႈ ပီႈၼွင်ႉၶႃႈ။ မၼ်းတေၵေႃႈပဵၼ်ပၢႆးလုၵ်ႉၽိုၼ်ႉလႆႈလႃႇ။ ၵူၼ်းၼိုင်ႈပၢႆႈႁႅင်းသိုၵ်းၼိုင်ႈဢေႇ၊ ၵူၼ်းၼိုင်ႈပၢႆႈႁႅင်းပၢႆးမၢၵ်ႈမီးၼိုင်ႈဢေႇ၊ ၵူၼ်းၼိုင်ႈပၢႆႈ ဝၢၼ်ႈၼိုင်ႈလူႉ ဝၢၼ်ႈၼိုင်ႈႁၢမ်း ဝၢၼ်ႈလူႉ ဝၢၼ်ႈႁၢမ်း ၵျွင်းႁၢမ်း ၵူၼ်းမီးပိင်ႇၺႃႇၵေႃႈ ၼိုင်ႈၶႅၼ်းပၢႆႈ ၼိုင်ႈၶႅၼ်းႁၢင်ႈ ၼိုင်ႈၶႅၼ်းႁိူမ် တေၵႂႃႇဢဝ်သိုၵ်းၵႃႈလႂ်မႃးႁဵတ်းသိုၵ်း ပီႈၼွင်ႉႁဝ်း ဝူၼ်ႉလီလီလူး။ တေၵႂႃႇဢဝ်ၵူၼ်းလႂ်မႃးႁဵတ်းသိုၵ်း ၼႆႉမၼ်းတေပဵၼ်ပၢႆးလုၵ်ႉၽိုၼ်ႉလႃႇ ပီႈၼွင်ႉၶႃႈ။ မၼ်းပဵၼ်ပၢႆးလိုဝ်ႈပႅတ်ႈၶိူဝ်းတႆးႁဝ်းဝႆႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ပၢႆးလိုဝ်ႈပႅတ်ႈၶိူဝ်းတႆးႁဝ်း လူၺ်ႈတၢင်းဢွမ်ႈ ၼႂ်းၵႂၢမ်းထႆး ပီႈၼွင်ႉႁဝ်းၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၵဝ်ၶႃႈၸင်ႇမႃးလၢတ်ႈၼႄဝႃႈ ပီႈၼွင်ႉႁဝ်းၶႃႈ ႁဝ်းၶႃႈၵေႃႈယၢမ်ႈလၢတ်ႈယူႇ လွင်ႈၽွမ်ႉႁူမ်ႈၼႆႉ ပေႃးဢမ်ႇၸၢင်ႈတႄႇၸိူင်ႉႁိုဝ်ၵေႃႈ လူင်းပေႃႉမၢၵ်ႇၼင်ၵၼ်လႄႈ လဵၼ်ႈမၢၵ်ႇၼင်ၵၼ်လႄႈ ႁဵတ်းၼႆၼႃႇ မၼ်းမီးလူး ပီႈၼွင်ႉ ၵီႇလႃႇသီၼႆႉ ၵႂၢမ်းထႆးပိူၼ်ႈႁွင်ႉ ၸုၼ်ႇတေႃႇၵႃႉ ထႆးၵႃႉၼႆႉ ဢႃးပေႇတႄႉ ပီႈၼွင်ႉၼႃႇ တုတု တုတုၶႃႈ ဢူးလေး ဢေႃႈၶႃႈၼေႃႈ မင်ႇၵလႃႇပႃႇ ဢူးလေး ဢေႃႈၶႃႈၼေႃႈ မႂ်ႇသုင်ၶႃႈၼေႃႈ။ ၶွပ်ႈၸႂ်ၼႆႉ ႁဝ်းၶႃႈၵေႃႈယၢမ်ႈလၢတ်ႈဝႃႈ ၼင်ႇႁိုဝ်ႁဝ်းပေႃးလႆႈၽွမ်ႉၵၼ် ႁဝ်းၶႃႈယၢမ်ႈလၢတ်ႈဝႃႈ လူင်းပိတ်ႉမၢၵ်ႇၼင်ၵၼ်ႁိုဝ် ၵေႃႈၸွႆႈၵူၼ်းမိူင်းၸွမ်းၵၼ်ႁိုဝ် ပဵၼ်သမ်ႉဝႃႈ ႁဝ်းဢမ်ႇယူႇၸွမ်းၵၼ်လႆႈၼႆၵေႃႈ ႁဝ်းၽႃႇယၢမ်းၵႅတ်ႇၶႄ ၼႂ်းၵႄႈၵၢင်တႆး ၼႂ်းၵႄႈၵၢင်တပ်ႉသိုၵ်းႁဝ်း သွင်မူႇသွင်ၸုမ်းၼႆႉ ၽႂ်တေႁဵတ်းႁႂ်ႈႁဝ်းသုၵ်ႉသၵ်ႉၵၼ်ၼႆ ယႃႇပေႁႂ်ႈပဵၼ်။ ပေႃးဝႃႈၾႆးမၼ်းတိုၵ်ႉမႆႈၼႃႇ ႁဝ်းတေလႆႈဢဝ်ၼမ်ႉမၼ်းၵႂႃႇထွၵ်ႇပႅတ်ႈ ၼမ်ႉမၼ်းၵႂႃႇ ဢဝ်ပိူၼ်ႈႁဝ်းၵႂႃႇႁူတ်းၼႆႉ ပီႈၼွင်ႉၼေႃႈ ၵႂႃႇႁူတ်းပႅတ်ႈၵမ်းလဵဝ် ၵူဝ်ၾႆးမၼ်းလၢမ်းၼႆ။ ၵမ်းၼႆႉ တႆးႁဝ်းသမ်ႉ ပဵၼ်ၸိူင်ႉၼၼ် ႁဝ်းပွႆႇမၼ်းတိၵ်းတိၵ်းၼႃႇ ပီႈၼွင်ႉၵေႃႈ ပွႆႇသႂ်ႇ ပွႆႇသႂ်ႇ ႁဵတ်းပွႆႇၾႆးလၢမ်းမၼ်းလႄႈ မၼ်းမႆႈလိုၼ်းၼိုင်ႈၵေႃႈ မႆႈသွင်လိုၼ်းႁဵတ်းၼႆ မႆႈသၢမ်လိုၼ်း မႆႈသီႇလိုၼ်းၼႆ ႁဵတ်းႁႂ်ႈၵွင်ၾႆးမၼ်းလုၵ်ႉႁႅင်း ၵမ်းၼႆႉ ဢဝ်ၼမ်ႉႁူတ်းၵေႃႈဢမ်ႇလႆႈၼႃႇ ပီႈၼွင်ႉႁဝ်းၶႃႈ။ ပေႃးၼမ်ႉႁူတ်းဢမ်ႇလႆႈ ၵမ်းၼႆႉၵေႃႈတႅၵ်ႇၼႃႇ။ ပေႃးတႅၵ်ႇပဵၼ်ၽႂ်တႅၵ်ႇဢႃႈ ပီႈၼွင်ႉႁဝ်းၶႃႈ။ ၵူၼ်းမိူင်းၵေႃႈတႅၵ်ႇ ၽႅၼ်ႇလိၼ်ႁဝ်းၵေႃႈတႅၵ်ႇ ၸိူဝ်ႉၶိူဝ်းႁဝ်းၵေႃႈတႅၵ်ႇယႅၵ်ႈၵၼ်ၵႂႃႇ ပီႈၼွင်ႉႁဝ်းၶႃႈလူး။ တႅၵ်ႇၵႃႈယဵၼ်းပဵၼ်ပိူၼ်ႈၼႆႉ မႃးယူႇမိူင်းထႆး ယဵၼ်းပဵၼ်ထႆး၊ ယူႇမိူင်းၶႄႇ ယဵၼ်းပဵၼ်ၶႄႇ၊ ယူႇမိူင်းလႂ် ယဵၼ်းပဵၼ်ၵေႃႈ ပဵၼ်မူတ်း ပီႈၼွင်ႉႁဝ်း ဝူၼ်ႉတူၺ်းလီလူး ၸႂ်ႈၶႃႈ။ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈ တင်းသဵင်ႈ ဝူၼ်ႉတူၺ်းလီၶႃႈ။ ၵွပ်ႈပိူဝ်ႈၼၼ်ၼႆႉ ၸင်ႇဝႃႈ ထႃႈပဵၼ်ၸိူင်ႉၼၼ်တႄႉၼႆ မိူၼ်ၼင်ႇၸဝ်ႈၸၢႆးသူႉႁဝ်းလၢတ်ႈ မႃးတီႈယူႇၵဵင်းမႆႇၼၼ်ႉ ႁဝ်းၶႃႈလီယိၼ်းၸူမ်းၸွမ်းတႄႉတႄႉၼႃႇ။ ထႃႈႁဵတ်းမိူၼ်ၼင်ႇၸိူင်ႉၼၼ်တႄႉ လီပဵၼ်လႆႈ ဝႃႈၶူဝ်းလၢႆးၶူဝ်းၶဵဝ်ႁဝ်းၶႃႈၵေႃႈ ဢမ်ႇလႆႈၽၢတ်ႇယၢၼ်ၵၼ်ၼေႃႈ ပီႈၼွင်ႉႁဝ်းၼေႃႈ။ လႆႈယူႇတၢမ်ၸႂ်ၵၼ်ၼႃႇ။ ၵူၼ်းႁဵတ်းၸိူင်ႉႁိုဝ်ၵေႃႈယဝ်ႉ ပီႈၼွင်ႉႁဝ်းၼႃႇ မၼ်းတိုၼ်းပိူင်ႈၵၼ်လႆႈ မၼ်းတိုၼ်းပႅတ်ႈၵၼ်လႆႈၶႃႈ။ မိုဝ်းၽၢႆႇသၢႆႉ မိုဝ်းၽၢႆႇၶႂႃ မၼ်း ပေႃးဝႃႈမၼ်းပႅတ်ႈမိုဝ်းၽၢႆႇၶႂႃၵေႃႈ ဢၢႆႈၶႅၼ်ပုတ်း ပီႈၼွင်ႉၼႃႇ မၼ်းလႆႈ ပီႈၼွင်ႉၵၼ်ၼႃႇ။ မၼ်းတိုၼ်းပဵၼ်ၵႂၢမ်းလႆႈ။ ပေႃးပႅတ်ႈၶႅၼ်ၽၢႆႇသၢႆႉၵေႃႈဢမ်ႇလႆႈ၊ ပႅတ်ႈၶႅၼ်ၽၢႆႇၶႂႃၵေႃႈဢမ်ႇလႆႈ၊ ပႅတ်ႈသိုၵ်းၶူဝ်းလၢႆးၵေႃႈဢမ်ႇလႆႈ၊ ပႅတ်ႈသိုၵ်းၶူဝ်းၶဵဝ်ၵေႃႈဢမ်ႇလႆႈၶႃႈ ပီႈၼွင်ႉဢႃႈ ၼႃႇ။ မၼ်းလီတူၺ်းမိူၼ်ၵူၼ်းၶႅၼ်ပုတ်းၵႂႃႇပႅတ်ႈၼၼ်ႉၼႃႇ ပီႈၼွင်ႉဢႃႈ။ ပုတ်းၶႅၼ်သၢႆႉၵေႃႈဢမ်ႇလီ၊ ပုတ်းၶႅၼ်ၶႂႃၵေႃႈဢမ်ႇလီ၊ ၵွပ်ႈပိူဝ်ႈႁႃႉ ႁဝ်းဢမ်ႇပေႉဝႃႈပေႉၸုင်ႇၼၼ်ႉၼႃႇ။ ပေႃးဢမ်ႇပေႉဝႃႈပေႉၸုင်ႇ ဢၼ်ပိူၼ်ႈၶႂ်ႈဢိုၼ် ၶႂ်ႈၵိၼ် ၶႂ်ႈထုပ်ႉ ၶႂ်ႈဢဝ်ႁဝ်းတၢႆၼၼ်ႉ ပိူၼ်ႈပႂ်ႉႁဝ်းဝၼ်းၼိုင်ႈယင်းၶမ်ႈလူး ပီႈၼွင်ႉဢႃႈ။ ပိူၼ်ႈ ပႂ်ႉတူၺ်းၸွမ်းတိၼ်ၸွမ်းမိုဝ်းႁဝ်း ၸွမ်းလၢႆးႁဵတ်းလၢႆးသၢင်ႈႁဝ်းၶဝ်ၼႃႇ ပီႈၼွင်ႉႁဝ်းၶႃႈ။ ဢၼ်ပိူၼ်ႈပႂ်ႉပေႃႉႁဝ်း မိူဝ်ႈယၢမ်းႁဝ်းဢူၼ်ႈ မိူဝ်ႈယၢမ်းႁဝ်းႁိူဝ်ႉ မိူဝ်ႈယၢမ်းႁဝ်းၽွမ် မိူဝ်ႈယၢမ်းႁဝ်းမီးဢဵၼ်ႁႅင်း မိူဝ်ႈယၢမ်းႁဝ်းမီးႁႅင်းၵူၼ်း မိူဝ်ႈယၢမ်းႁဝ်းမီးႁႅင်းၶဝ်ႈႁႅင်းငိုၼ်းၼၼ်ႉ ပိူၼ်ႈပႂ်ႉပေႃႉႁဝ်းငၢႆႈငၢႆႈလူမ်လူမ်မၼ်းၼႃႇ ပီႈၼွင်ႉႁဝ်းၶႃႈ။ ၼႆႉၵေႃႈပိူၼ်ႈမီးလူး ဢၼ်ၼႆႉပိူၼ်ႈမီးလူး ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈမၼ်းမီးလူး ပီႈၼွင်ႉၶႃႈၼေႃႈ။ ၵွပ်ႈၸိူင်ႉၼၼ် ဝၼ်းမိူဝ်ႈၼႆႉၵေႃႈ ၶႃႈမႃးတိုၵ်းသူၼ်းပၼ် ပီႈၼွင်ႉၼွင်ႉပီႈႁဝ်းၶႃႈ ဝႃႈယိၼ်းလီၼႃႇ ပဵၼ်ၵႂႃႇယဝ်ႉၵေႃႈ မၼ်းပဵၼ်ၵႂႃႇယဝ်ႉၵေႃႈ ႁဝ်းၶႃႈမႃးလၢတ်ႈၼႄၵၼ် ယႃႇႁႂ်ႈမၼ်းပဵၼ်ထႅင်ႈ။ ဢၼ်ၼႆႉၵေႃႈ ဝၼ်းတႃႇမိူဝ်းၼႃႈ ဢဝ်တွၼ်ႈၵမ်း ဢဝ်တွၼ်ႈလင်မႃးပဵၼ်တွၼ်ႈသွၼ်ၼေႃႈ။ ပီႈၼွင်ႉၸဝ်ႈၸၢႆးသူႉၵေႃႈဝႃႈယူႇ ၵူၼ်းႁဝ်းဢႃႈ မၢင်ပွၵ်ႈၵေႃႈ မၼ်းၵႆတပ်ႉ ၵႆတိၼ်ၵႆမိုဝ်း ဢၢတ်ႇၸႃႇ မၼ်းၵူၼ်းမီးၵူၼ်းႁႅၵ်ႇၶွၵ်ႈၼႆၵေႃႈ ထႆးမၼ်းႁွင်ႉၼေႃႈ ပီႈၼွင်ႉၼေႃႈ။ ဢၢတ်ႇၸႃႇႁဵတ်းၼိူဝ်ၵူၼ်းမိူင်း ဢၼ်လိမ်ငၢမ်းၵေႃႈမီး။ ၵဝ်ၶႃႈၸင်ႇယၢမ်ႈလၢတ်ႈလူး မိူၼ်ၼင်ႇၸဝ်ႈပၢင်ၾႃႉႁိုဝ် ၸဝ်ႈၸၢႆးသူႉႁိုဝ် ပွႆႇသုၼ်ႇထွၵ်ႈမႃးလႄႈ မိူၼ်ၼင်ႇ မၢၼ်ႈၼႆႉ မၼ်းႁွင်ႉထေႃးလၼ်းယဵၼ်းၼႆႉၼႃႇ ပီႈၼွင်ႉၼေႃႈ။ ထေႃးလၼ်းယဵၼ်းၼႆႉ မႃးသွပ်ႇတူၺ်းလႄႈ ဢၼ်ၸဝ်ႈပၢႆး ၸဝ်ႈၸႄႈဝဵင်းၶဝ် ႁဵတ်းၼိူဝ်ၵူၼ်းမိူင်းၸိူင်ႉႁိုဝ် ၵဵပ်းၶွၼ်ႇၵူၼ်းမိူင်းၸိူင်ႉႁိုဝ်ၼႆ ပီႈၼွင်ႉၶဝ်ၵၼ်ၼႃႇ မႃးဢဝ်သုၼ်ႇထွၵ်ႈတူၺ်းလႄႈ ပေႃးဝႃႈမၼ်းလီသၢႆႁူသၢႆတႃၼႆၵေႃႈ သူင်ႇၶဝ်မိူဝ်းၶိုၼ်းတီႈငဝ်ႈငုၼ်း ပႃႇတီႇမႂ်ႇ ပႃႇတီႇမႂ်ႇသုင်ဝၼ်းႁႆး လႄႈၵေႃႈ မိူဝ်းၽတ်ႉထၼႃးပၼ်ၸိတ်ႉၸႂ်မၼ်းႁႄ ပီႈၼွင်ႉၼႃႇ မိူဝ်းၽတ်ႉထၼႃးၸိတ်ႉၸႂ်ႁႄ ႁႂ်ႈမၼ်းၸိတ်ႉၸႂ်မၼ်းလီၶိုၼ်ႈ ႁႂ်ႈမၼ်းၼၼ်ႉႁႄၼႆ တေလႆႈႁဵတ်းၸိူင်ႉၼၼ်ၼႃႇ။ မၼ်းပွႆႇဝႆႉတိၵ်းတိၵ်းၵေႃႈ မၼ်းၵွႆၼႃႇ မၼ်းၵေႃႈဝႃႈ မၢင်တီႈ တပ်ႉသိုၵ်းၼႆႉ မၼ်းလႆႈၵွႆၼႂ်းမိုဝ်းယၢၼ်ႇသူႇ မၼ်းၵွႆတီႈလုၵ်ႈၸုမ်းႁဝ်းၶႃႈ ႁဵတ်းၵွႆၶိုၼ်းၼႆႉ မိူၼ်ၼင်ႇ ၸဝ်ႈၶုၼ်သႃႇၼႃႇ ၵွႆၼႆႉ ပီႈၼွင်ႉၶဝ်ဝႃႈ MTA ၵွႆၼႆႉ မၼ်းဢမ်ႇၸႂ်ႈၵွႆၵွပ်ႈယၢၼ်ႇသူႇလူး ပီႈၼွင်ႉၶႃႈ။ မၼ်းၵွႆပဵၼ်ၵွပ်ႈႁဝ်းၶႃႈၶိုၼ်း တႅၵ်ႇၵၼ်ၶိုၼ်း ၵွႆၶိုၼ်းၼႆဢႃႈလူး။ ယၢၼ်ႇသူႇမႃး မၢၼ်ႈမႃးယိုဝ်း ပဵၼ်ၼပ်ႉပဵၼ်ႁူဝ်လိူၼ်ၵေႃႈ ဢမ်ႇတႅၵ်ႇလူး။ ဝႃႉလႅင်မႃးယိုဝ်းပႃးတင်းမၢၼ်ႈ ၼပ်ႉပဵၼ်ႁူဝ်လိူၼ်ၵေႃႈ ဢမ်ႇတႅၵ်ႇ။ မႃးၵွႆႁဝ်းႁႃးၼင်ႇၵၼ်ၶိုၼ်း ၼႂ်းသိုၵ်းၼင်ႇၵၼ်ၶိုၼ်း ၼႂ်းလုၵ်ႈပီႈၼွင်ႉၶႃႈ။ ဢၼ်ၼႆႉ မၼ်းပဵၼ်လွင်ႈလမ်ႇလွင်ႈတႄႉတႄႉၼႃႇ ပီႈၼွင်ႉၶႃႈၼႃႇ။ ဝၼ်းမိူဝ်ႈၼႆႉ ၵဝ်ၶႃႈမႃးလၢတ်ႈဝႃႈ ဢၼ်ၸဝ်ႈၸၢႆးသူႉၶဝ်ၶႃႈဝႃႈ ၼႃႈတီႈပလွင်ႁဝ်းလႄႈ တင်းၶူဝ်းၶဵဝ်ႁဝ်းၼႆႉ ပႆႇၸႅၵ်ႇၽႄၵၼ်လႆႈ ပႆႇဢုပ်ႇဢူဝ်းလႆႈ ၵေႃႈလႄႈ တေလႆႈၸွႆႈ ၶိုဝ်းသရုပ်ႈၵၼ်ၼႃႇ ပီႈၼွင်ႉ။ ၶေႃႈယွတ်ႈပၢႆၵႂၢမ်းၵေႃႈဝႃႈ တေလႆႈသၢင်ႈၶွၼ်ႇပၼ်ၶဝ် သႂ်ႇၶွၼ်ႇပၼ်ၶဝ် တင်းသွင်ၽၢႆႇၼၼ်ႉလႄႈ ပီႈၼွင်ႉ ဝႃႈ သွင်မၢၵ်ႇသွင်ၵၢၼ်း ဢမ်ႇမိူၼ်ၵဝ်ႇၼၼ်ႉၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈ ႁႂ်ႈပီႈၼွင်ႉၶဝ်ပွင်ႇၸႂ်ၼေႃႈ။ ၶဝ်ၵေႃႈမႃးလၢတ်ႈၼႄၵၼ် ၶိုဝ်းၵေႃႈ ဝၢႆး RCSS ႁဝ်း ထွႆပၼ်ယဝ်ႉၼႆၵေႃႈ ဢၼ်ပိူၼ်ႈလႆႈတႄႉ မီးဝႃႉ တေႃႇမိူဝ်း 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 ဢၼ်တီႈသုမ်းၼႆႉ တႆးႁဝ်းၶႃႈ။ ဢၼ်တီႈလႆႈၵိၼ်ၸွမ်းၵႄႈၸွမ်းၵၢင်ၼႆႉၵေႃႈ မီးပီႈၼွင်ႉသိုၵ်းၶူဝ်းၶဵဝ်ႁဝ်း။ ဢၼ်တီႈလႆႈႁႆႈၶိုၼ်းၶိုၼ်းဝၼ်းဝၼ်းၵေႃႈ မီးၵူၼ်းမိူင်း။ ၵမ်းၼႆႉ သမ်ႉမႃးယူႇၸွမ်းႁႂ်ႈလမ်းၶိုၼ်း မႃးၶိုၼ်းလႄႈၼႆ လီႁႃႉ လီၶႃႈ။ ပေႃႇလသီႇမၼ်းလီ ထိတ်ႉသတီႇၵေႃႈလီ။ ပေႃးသူမႃးယူႇႁိူၼ်းႁူၺ်ႈၶိုၼ်း ႁဝ်းတေၸွႆႈသူၼႆ ၸွႆႈၵႃႈႁိုဝ် ၸွႆႈၵီႈလိူၼ် ၸွႆႈလၢႆပီ ၸွႆႈလၢႆလိူၼ် လႄႈ ဢဝ်ငိုၼ်းတီႈလႂ်မႃးၸွႆႈ။ ဢမ်ႇၸႂ်ႈဝႃႈ ႁဝ်းၵႂႃႇယွၼ်းတၢင်ႉယၢၼ်းမႃးသႂ်ႇတီႈလၢႆးၶႃႈ ၵေႃႈယွၼ်းတီႈလၢႆးၶႃႈ သမ်ႉၵႂႃႇၸွႆႈတီႈတၢင်ႉယၢၼ်း ၼႆႉၼႆႉ ဢမ်ႇၸႂ်ႈ ပီႈၼွင်ႉပိူၼ်ႈၼႃႇ မဵဝ်းဢမ်ႇၸႂ်ႈ ပီႈၼွင်ႉၶဝ်ၼႃႇ။ ပိူၼ်ႈႁွင်ႉဝႃႈ ဢဝ်ငိုၼ်းၵူၼ်းမိူင်း ဢဝ်ငိုၼ်းၵေႃႉၼၼ်ႉ မႃးၸွႆႈပၼ်ၵေႃႉၼႆႉ ႁႂ်ႈမႃးဢွၵ်ႇၼႃႈဢွၵ်ႇတႃ။ ပိူၼ်ႈဝႃႈ ဢဝ်ငိုၼ်းၵူၼ်းဢိုၼ်ႇထမ်းပုၼ်းၼေႃႈ၊ ဢဝ်ငိုၼ်းၵူၼ်းဢိုၼ်ႇထမ်းပုၼ်း သၢင်ႈၽွၼ်းပရယူတ်ႇသႂ်ႇတူဝ်ဢိူင်ႇၼႆ ပိူၼ်ႈႁွင်ႉ။ ဢဝ်ငိုၼ်းႁိူၼ်းၼၼ်ႉ မႃးပၼ်ႁိူၼ်းၵေႃႉၼႆႉ၊ ဢဝ်ငိုၼ်းၵေႃႉၼႆႉၵေႃႈ ပၼ်ႁိူၼ်းၵေႃႉၼၼ်ႉၼႆ မၼ်းၸႂ်ႈ။ ၵွပ်ႈပိူဝ်ႈၼၼ်ၼႆ ပေႃးၸွႆႈၶဝ်ၵေႃႈ ၸွႆႈၵူၼ်းမိူင်းၵေႃႈ မၼ်းလူဝ်ႇၵဵပ်းငိုၼ်း ဢၼ်ၼႃႇ ၼိုင်ႈ ၵူႈဝၢၼ်ႈၼႃႇ လူဝ်ႇၵဵပ်း ၵွပ်ႈပိူဝ်ႈ သမ်ႉၵဵပ်းငိုၼ်းၵူၼ်းဝၢၼ်ႈႁေ သမ်ႉၵႂႃႇၸွႆႈၵူၼ်းဝၢၼ်ႈၶိုၼ်းၵေႃႈ မီးလၢႆၵုမ်ႇၼိတ်ႉ မိူဝ်ႈၵူႈပွၵ်ႈၵေႃႈလူး ပီႈၼွင်ႉ ပိူၼ်ႈႁဵတ်းၼၼ်လူး မိူဝ်ႈလဵဝ်ၵေႃႈ မိူၼ်ၼၼ်လူး ၵူႈပွၵ်ႈၵေႃႈမီးလူး ဢဝ်တီႈၵူၼ်းလူၺ်းမႃး ၵႂႃႇၸူၼ်တီႈၵူၼ်းမီး မႃးပၼ်ၵူၼ်းၽၢၼ် ပိူၼ်ႈဝႃႈ မိူဝ်ႈၵူႈပွၵ်ႈၵေႃႈ ပဵၼ်ၸိူင်ႉၼၼ် ပီႈၼွင်ႉၶဝ်ၼႃႇ။ ဢၼ်ၼႆႉၵေႃႈ ပီႈၼွင်ႉၶဝ်ၶႃႈ ၵဝ်ၶိင်ႇၶၢဝ်းယၢမ်းၵဝ်ၶႃႈ မီးမွၵ်ႈၵႃႈၼႆႉၼိုင်ႈၼေႃႈ ပီႈၼွင်ႉၼေႃႈ။ ၵဝ်ၶႃႈၵေႃႈ တေၵိုတ်းလိုမ်းမွၵ်ႈၵႃႈၼႆႉၼႃႇ ပီႈၼွင်ႉၶဝ်ၼႃႇ။ ပေႃးၵဝ်ၶႃႈမီးၶိင်ႇၶၢဝ်းယၢမ်းၵေႃႈ ၸင်ႇမႃးလၢတ်ႈထႅင်ႈဝႃႈ လၢတ်ႈၼႄပီႈၼွင်ႉၶဝ် ႁူဝ်ၶေႃႈမၼ်းဝႃႈ ၵၢၼ်ၸွႆႈၵူၼ်းမိူင်းတႆး ပေႃးပွၵ်ႈမိူဝ်းၶိုၼ်းႁိူၼ်းၵဝ်ႇ ဝၼ်းလင်ၼၼ်ႉၼႆႉ ဢူဝ်းၶူဝ်းၶဵဝ် ၸဝ်ႈႁၢၼ်ၸၢႆးသု ပေႃးတေၵမ်ႉထႅမ် လွင်ႈငိုၼ်းလႄႈၶဝ်ႈသၢၼ် လီၶႃႈ လီၶႃႈ ယုၵ်ႉမိုဝ်းပၼ် ၵူၺ်းၼႃႇ ၵီႈလိူၼ် ၵီႈပီ တွင်းဝႃႈ လၢႆလိူၼ်လၢႆပီ ပီႈၼွင်ႉၼေႃႈ။ မႂ်ႇသုင်ၶႃႈၼေႃႈ မွၵ်ႈၵႃႈၼႆႉၶႃႈၼေႃႈ ၵူႈၵေႃႉၵူႈၵူၼ်း တီႈၶဝ်ႈမႃးပၼ်ႁႅင်းၵဝ်ၶႃႈ ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ မႂ်ႇသုင် မႂ်ႇသုင်။ ၵဝ်ၶႃႈတေမိူဝ်းၼႃႇၶႃႈ မႃးႁပ်ႉမႄႈဝၢၼ်ႈၶႃႈ မႃးႁပ်ႉမႄႈဝၢၼ်ႈ လႆႈမႃးတွင်ႈတၵ်ႉၵၼ် မီးၶိင်ႇၶၢဝ်းယၢမ်း ဢိတ်းဢွတ်းဢွတ်းပွတ်းဢွၼ်ႇ တွၼ်ႈၼိုင်ႈ မႂ်ႇသုင်ၶႃႈ ပီႈလႄႈသင် ၽိူဝ်ႇလႄႈသင် ယွၼ်းၼွမ်းဢႃႈ ယွၼ်းၼွမ်းၶႃႈ ယွၼ်းၼွမ်း။